မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 10 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈဝႃႈ လူၵ်ႈလုမ်ႈၾႃႉလူင်ၼႆႉ တေတိူဝ်းႁွၼ်ႉမႆႈထိုင်တီႈ ၵူၼ်းႁဝ်းၶႃႈ ယူႇယၢပ်ႇယူႇဢမ်ႇလႆႈတႄႉယဝ်ႉႁိုဝ်ၼႆဢေႃႈ။ ၼႂ်းပီ 2026 ၼႆႉ ႁဝ်းၶႃႈတေႁၼ်လႆႈဝႃႈ လွင်ႈတၢင်းႁွၼ်ႉမႆႈဢၼ်ဝႃႈၼႆႉ မၼ်းဢမ်ႇၸႂ်ႈလႆႈဝႃႈ မႆႈယူဝ်းယူဝ်းၵူၺ်းၼႆၶႃႈၼေႃႈ။ မၼ်းၸၢင်ႈတိူဝ်ႉၶိုၵ်ႉတေႃႇပၢႆးယူႇလီ ဢမ်ႇသင်ထုၵ်ႇၵေႃႈ ၸၢင်ႈတိူဝ်ႉထိုင်ပႃး သၢႆၸႂ်လူးၵွၼ်ႇယဝ်ႉ ႁဵတ်းၸိူင်ႉၼႆၼႃႇ။ လႆႈႁူႉဝႃႈ မၢင်ပိုၼ်ႉတီႈၼႆႉၶႃႈၼႃႇ တၢင်းႁွၼ်ႉမႆႈၼႆႉ သုင်ထိုင် 48 တီႇၵရီႇသႄႇလ်သီႇယႅတ်ႉလႄႈ ၸိူင်ႉၼႆလူးၵွၼ်ႇၶႃႈၼေႃႈ။ မၢင်ပိုၼ်ႉတီႈၵေႃႈ 30 ပၢႆ၊ မၢင်ပိုၼ်ႉတီႈၵေႃႈ 40 ပၢႆ၊ မၢင်ပိုၼ်ႉတီႈၵေႃႈ ၸမ်ထိုင် 50 လႄႈ ၸိူင်ႉၼႆၶႃႈ။ ပေႃးဝႃႈမၼ်းႁွၼ်ႉမႆႈႁႅင်းၼႃႇ ဢႃႇလႃႇၸိူင်ႉၼႆၼႆၸိုင် မၼ်းပွင်ႇဝႃႈ ၶိူင်ႈဢၢင်ႇၵႃႇတူဝ်ၶိင်းႁဝ်းၶႃႈၼႆႉ ႁွင်ႉႁပ်ႉၼႆႉ သမ်ႉပေႃးဢမ်ႇၶႂ်ႈလႆႈယဝ်ႉ ၸိူင်ႉၼႆဢေႃႈ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈယူႇၵၢင်ပၢင်ႇတၢၵ်ႇလႅတ်ႇ 6 ၸူဝ်ႈမူင်းၶိုၼ်ႈၼိူဝ် ပေႃးဝႃႈၼႆၸိုင် မၼ်းတေတိူဝ်ႉၶိုၵ်ႉတေႃႇပၢႆးယူႇလီႁဝ်းႁႅင်းၼႆ ထိုင်ၶၼ်ႈတီႈၸၢင်ႈပဵၼ်လူမ်းလႅတ်ႇ ႁႅဝ်ၵေႃႈ လူမ်ႉလိုမ်းတူဝ်ၵႂႃႇ ၸၢင်ႈပဵၼ်လႆႈၼႆၶႃႈဢေႃႈ။ လွင်ႈတၢင်းႁွၼ်ႉမႆႈဢၼ်ဝႃႈၼႆႉၶႃႈ ဢၼ်တီႈမၼ်းတႄႇႁွၼ်ႉမႆႈမႃးၼႆႉ မီးမွၵ်ႈ 11 ပီ ၸိူင်ႉၼႆဝႃႈ။ ၵူၺ်းၵႃႈဝႃႈ ပီၼႆႉတႄႉၵေႃႈ မၼ်းတိူဝ်းႁွၼ်ႉမႆႈထႅင်ႈ ႁဵတ်းၸိူင်ႉၼႆၼႃႇ ပီႈၼွင်ႉ။ မိူဝ်ႈၵူႈပွၵ်ႈၵူႈပွၵ်ႈၼႆႉ ဢွၼ်တၢင်း 11 ပီ ၸိူဝ်းပုၼ်ႉၼႆႉ မၼ်းၵေႃႈ ဢမ်ႇၸႂ်ႈဝႃႈ မႆႈပေႃးထၢၼ်ႇၵၼ်ၼႃႇ ႁဵတ်းၼႆၶႃႈဢေႃႈၼေႃႈ။ မိူဝ်ႈဝႃႈ လူၵ်ႈလုမ်ႈၾႃႉႁွၼ်ႉမႆႈယဝ်ႉၼႆ မၼ်းတိူဝ်ႉၶိုၵ်ႉတေႃႇလွင်ႈယူႇသၢင်ႈၵိၼ်သဝ်း ၵူၼ်းႁဝ်းၶႃႈၵူၺ်းဢမ်ႇၵႃး တိူဝ်ႉၶိုၵ်ႉပႃး ၽၵ်းယိူဝ်ႈၼၢင်းၶဵဝ် မွၵ်ႇမၢၵ်ႇႁၢၵ်ႈႁူဝ် ဢၼ်မၼုတ်ႉသႃႉၵူၼ်းႁဝ်းၶႃႈ ၽုၵ်ႇႁဵတ်းၸိူင်ႉၼႆပႃးထႅင်ႈလူးၵွၼ်ႇၼႃႇၶႃႈ။ ၼမ်ႉမၼ်းၵႃးၶႃႈၼေႃႈ ၶၼ်ၵုၼ်ႇၵႃႉတၢင်းၶၢႆၵႃးၶႃႈ ၵႃႈၾႆးၵေႃႈၵႃး ႁဵတ်းၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ၽွင်းယၢမ်းမိူဝ်ႈလဵဝ်တႄႉၵေႃႈ မၢင်ႁိူၼ်းမၢင်ႁိူၼ်းၼႆႉတႄႉ လႅပ်ႈတေလႆႈပၼ်ၵႃႈၾႆးႁႅင်းဝႆႉၶႃႈၼေႃႈ။ ႁိူၼ်းတီႈဢၼ်မီးဝႆႉဢႄးၵွၼ်းၼႆၶႃႈၼေႃႈ။ ပေႃးဝႃႈဢမ်ႇပိုတ်ႇဢႄးၵွၼ်းၵေႃႈ မႆႈႁႅင်းၼႃႇ ဢႃႇလႃႇ ပေႃးဝႃႈပိုတ်ႇၵေႃႈ သမ်ႉသဵင်ႈၵႃႈၾႆးဝႃႈသင်ဝႃႈၸိူင်ႉၼႆၼႆၼေႃႈ။ ၵွပ်ႈၼၼ်ယဝ်ႉၶႃႈ လွင်ႈတၢင်းႁွၼ်ႉမႆႈလူင် ဢၼ်ဝႃႈၼႆႉ ဢမ်ႇၸႂ်ႈလွင်ႈၵႆတူဝ်ႁဝ်းလႄႈ ဢမ်ႇၸႂ်ႈလွင်ႈယူဝ်းယူဝ်းယဝ်ႉၼႆၶႃႈၼေႃႈ။ မၼ်းပဵၼ်လွင်ႈၸမ်တူဝ် ဢၼ်ႁဝ်းၶႃႈဝႆႉမဝ်မၢင်ဢမ်ႇလႆႈယဝ်ႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇမႃးလဵပ်ႈႁဵၼ်းတူၺ်းဢိတ်းၼိုင်ႈၶႃႈၼေႃႈ။ လွင်ႈႁွၼ်ႉမႆႈလူင်ၼႆႉၼႆ ၶၵ်ႉတွၼ်ႈတီႈၵႃႈႁိုဝ် တီႈဢၼ်လီၵူဝ်လီၵၢၵ်ႇလႄႈ လီမႆႈၸႂ်ႁႅင်းၼႆၶႃႈ။ သင်ၸိူဝ်ႉၼင်ႇဝႃႈ ၼႂ်းပိုၼ်ႉတီႈတီႈႁဝ်းၶႃႈယူႇၼႆႉ လွင်ႈတၢင်းႁွၼ်ႉမႆႈၼႆႉ မီး 27 ထိုင် 32.9 တီႇၵရီႇသႄႇလ်သီႇယႅတ်ႉ ပေႃးဝႃႈၼႆၸိုင်ၼႆ ဢၼ်ၼႆႉတႄႉၵေႃႈ ယင်းဢမ်ႇပႆႇပေႃးလႆႈမႆႈၸႂ်ၵႃႈႁိုဝ်ၶႃႈၼႃႇ။ ၵူၺ်းၵႃႈဝႃႈ ႁဝ်းၶႃႈၵေႃႈ တိတ်းတၢမ်းထွမ်ႇၶၢဝ်ႇငၢဝ်းယူႇတႃႇသေႇ ႁဵတ်းၸိူင်ႉၼႆၶႃႈဢေႃႈ။ ၶႃႈ ယဝ်ႉၵေႃႈ ပေႃးဝႃႈတၢင်းႁႅင်းမၼ်း 33.0 တေႃႇထိုင် 41.9 တီႇၵရီႇသႄႇလ်သီႇယႅတ်ႉ ၼႆတႄႉၵေႃႈ ၸၢင်ႈပဵၼ်ၽေးယဝ်ႉၼႆၶႃႈ။ ႁႂ်ႈၵိုတ်း ဢမ်ႇၼၼ်ၵေႃႈ လူတ်းယွမ်း လွင်ႈတူင်ႉၼိုင်ၵၢင်ပၢင်ႇ မိူၼ်ၸိူင်ႉၵူၼ်းႁဵတ်းၵၢၼ်တၢၵ်ႇလႅတ်ႇၶဝ် ဝႃႈသင်ဝႃႈၸိူင်ႉၼႆ။ ဢထိၵပိူင်လူင်မၼ်းၼႆႉတႄႉၵေႃႈ ၶိင်ႇၶၢဝ်းယၢမ်း 11 မူင်း တေႃႇထိုင်ဝၢႆးဝၼ်း 3 မူင်း ၸိူင်ႉၼႆၼႆဢေႃႈ။ ပေႃးဝႃႈတၢင်းႁွၼ်ႉမႆႈ 42.0 တေႃႇထိုင် 51.9 တီႇၵရီႇသႄႇလ်သီႇယႅတ်ႉ ပေႃးဝႃႈၼႆတႄႉၵေႃႈ ထိုင်ၶၼ်ႈတီႈဝႃႈ ၸၢင်ႈပဵၼ်ၽေးယဝ်ႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ဢေႃႈ ပေႃးဝႃႈတၢင်းႁွၼ်ႉမႆႈလူင်ၼႆႉၶႃႈ မၼ်းပဵၼ် 52 တီႇၵရီႇသႄႇလ်သီႇယႅတ်ႉၵႂႃႇ ပေႃးဝႃႈၼႆတႄႉၵေႃႈ တေလႆႈဝႃႈ ၸၢင်ႈပဵၼ်ၽေးႁၢဝ်ႈႁႅင်းလူင်တႄႉတႄႉယဝ်ႉၼႆၶႃႈ။ ႁႂ်ႈၵိုတ်းလွင်ႈႁဵတ်းသၢင်ႈ လွင်ႈတူင်ႉၼိုင်ၵၢင်ပၢင်ႇၵမ်းလဵဝ် ႁဵတ်းၼႆဢေႃႈ။ ၵွပ်ႈၼၼ်ၼႃႇၶႃႈ ၵေႃႈၶႂ်ႈယွၼ်းတိုၵ်းသူၼ်းႁႂ်ႈပီႈၼွင်ႉႁဝ်းၶႃႈၼေႃႈ ယႃႇဝႆႉမဝ်မၢင်လွင်ႈပၢႆးယူႇလီ ႁဵတ်းၸိူင်ႉၼႆၼႃႇ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈၺႃးလွင်ႈႁွၼ်ႉမႆႈလူင်ၼႆႉ ႁႅင်းႁႅင်း ပေႃးဝႃႈၼႆၸိုင်ၼႆ မၼ်းတေႁဵတ်းႁႂ်ႈႁဝ်းၶႃႈၼၼ်ႉ ႁိူဝ်ႉႁိူဝ်ႉဢူၼ်ႈဢူၼ်ႈ ႁူဝ်ပၼ်ႇႁူဝ်မဝ်းၶႃႈ ပဵၼ်တုမ်ႇ ပဵၼ်တႅမ်ႇၶိုၼ်ႈၸွမ်းၽိဝ်ၼိူဝ်ႉၽိဝ်ၼင်ၶႃႈၼႃႇ။ မၢင်ၵေႃႉၵေႃႈ ၵႆႈလႅင် ပဵၼ်ၼူၶိုၼ်ႈလႆႈၸိူဝ်းၼႆႉၼႆဢေႃႈ။ ၵူၼ်းၸိူဝ်းဢၼ်လီၾၢင်ႉလႄႈ လီမႆႈၸႂ်ႁႅင်းတႄႉၵေႃႈ ပဵၼ်လုၵ်ႈဢွၼ်ႇလဵၵ်ႉ ဢႃႇယုတႄႇၵိူတ်ႇထိုင် 5 ပီ၊ ၵူၼ်းဢႃႇယုယႂ်ႇ 60 ပီၶိုၼ်ႈၼိူဝ်လႄႈ ၼၢင်းယိင်းပႃးတွင်ႉ၊ ၵူၼ်းဢၼ်မီးဝႆႉတၢင်းပဵၼ်ၸပ်းတူဝ် မိူၼ်ၸိူင်ႉၼင်ႇ တၢင်းပဵၼ်ပီး၊ ၵူၼ်းတီႈၵိၼ်ဢႄႇလ်ၵေႃႇႁေႃး၊ ၵူၼ်းတီႈဢၼ်ႁဵတ်းၵၢၼ်ၵၢင်ပၢင်ႇၶႃႈၼေႃႈ၊ မိူၼ်ၸိူင်ႉဝႃႈ ႁဵတ်းၵၢၼ်ၵေႃႇသၢင်ႈ ႁဵတ်းၵၢၼ်ၽုၵ်ႇသွမ်ႈ ႁဵတ်းၵၢၼ်ၵႃႉၵၢၼ်ၶၢႆ ဢၼ်လႆႈယူႇတၢၵ်ႇလႅတ်ႇၼႆႉၶႃႈၼႃႇ။ ဢေႃႈ ဢၼ်ၼႆႉၵေႃႈ ႁႂ်ႈတိူဝ်းၾၢင်ႉသတိၵၼ်ၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇမႃးလဵပ်ႈႁဵၼ်းတူၺ်းထႅင်ႈ ႁဝ်းၶႃႈသမ်ႉတေႁိုဝ်လုမ်းလႃးတူၺ်းထိုင်တူဝ်ႁဝ်းၶႃႈလႃႇၼၼ်ႉၼႆၼေႃႈ။ ၶေႃႈထီႉၼိုင်ႈၶႃႈ ႁႂ်ႈလႆႈၵႆႉၵႆႉၵိၼ်ပၼ်ၼမ်ႉၼႆၶႃႈၼေႃႈ။ မိူဝ်ႈႁဝ်းၶႃႈၵိၼ်ၼမ်ႉၼႆၵေႃႈ ၵိၼ်ၵမ်းဢိတ်းၵမ်းဢိတ်းၵူၺ်းၶႃႈ။ ယႃႇပေၵိၼ်ဢိုၵ်းဢိုၵ်းဢိုၵ်းၼႆ ၵမ်းလဵဝ်ပဵၼ်သွင်သၢမ်ၵွၵ်းႁႂ်ႈၼၼ်ႉၶႃႈၼေႃႈ။ ႁႂ်ႈၵိၼ်ၵမ်းဢိတ်းဢိတ်းၼႆ ပေႃးပဵၼ်လႆႈတႄႉၵေႃႈ ၵိၼ်ၼမ်ႉယူဝ်းယူဝ်းၼႆ လီလိူဝ်သေပိူၼ်ႈယဝ်ႉၼႆၼေႃႈ။ ဢမ်ႇၼၼ်ၵေႃႈ ၵိၼ်ၼမ်ႉၵိူဝ်လႄႈၼႆၶႃႈ။ တၢင်းပွတ်းတွၼ်ႈပီႈၼွင်ႉၶႃႈ ႁွင်ႉသင်ၶႃႈၼႆ တီႈဢၼ်ပဵၼ်ၼမ်ႉၵိူဝ်ၼၼ်ႉၶႃႈၼႃႇ ဢၼ်မီးသဵဝ်ႈဢၢႆမၢၵ်ႇမႆႉဝႃႈႁၢင်ႈဝႃႈၸိူင်ႉၼႆၼႆၶႃႈ။ ဝႃႈပေႃးယဝ်ႉၵေႃႈ ၼမ်ႉမၢၵ်ႇမႆႉႁၢင်ႈႁဵတ်းၸိူင်ႉၼႆၵေႃႈ ၵိၼ်လႆႈယူႇၼႆၶႃႈၼေႃႈ။ ၼမ်ႉတီႈဢၼ်ပဵၼ်ၵေႃႇၾီႇႁႃႉ ၼမ်ႉဝၢၼ်တီႈမၼ်းမီးၵိူဝ်ဝၢၼ်ၼမ်ၼမ်တႄႉၵေႃႈ ငိူင်ႉလႆႈၵေႃႈလီၼႆဢေႃႈ။ ၵမ်းၼႆႉမႃးထႅင်ႈၶေႃႈထီႉသွင်ၶႃႈ ၼုင်ႈပၼ်သိူဝ်ႈၽႃႈသိူဝ်ႈၶူဝ်း ဢၼ်သီဢွၼ်ႇ သီဢမ်ႇပေႃးႁိူဝ်ႈႁႅင်းၼႃႇဢႃးလၢၼ်းၼၼ်ႉၶႃႈ ႁႂ်ႈမၼ်းလူမ်းလီ မိူၼ်ၼင်ႇ ပေႃးဝႃႈသိူဝ်ႈမၼ်းၵေႃႈ သိူဝ်ႈမၢင်မၢင် တီႈဢၼ်ပိူၼ်ႈၼုင်ႈၶၢဝ်းႁွၼ်ႉၶၢဝ်းမႆႈၼၼ်ႉၼႃႇၼေႃႈ။ ၶေႃႈထီႉသၢမ်ၵေႃႈ တိူဝ်းမၢၵ်ႇႁူဝ်ၵၢင်ၸွင်ႈၶႃႈ မိူဝ်ႈႁဝ်းၶႃႈတေဢွၵ်ႇႁိူၼ်းၵႂႃႇတႂ်ႈမိူဝ်းၼိူဝ်။ ၶေႃႈထီႉသီႇၼႆႉၵေႃႈ ႁႂ်ႈႁဝ်းၶႃႈယူႇဝႆႉတီႈၼႂ်းႁူမ်ႈ ႁဵတ်းၸိူင်ႉၼႆၼေႃႈ။ ပေႃးဝႃႈမႃးတူၺ်းၼႂ်းတွၼ်ႈၼႆႉတႄႉၵေႃႈ တွၼ်ႈတႃႇၵူၼ်းတီႈဢၼ်ႁဵတ်းၵၢၼ်ၼႂ်းႁူမ်ႈၼႆႉ မၼ်းၵေႃႈမီးလွင်ႈၶွင်ႉၶမ်ၶႃႈၼႃႇ တွၼ်ႈတႃႇၵူၼ်းတီႈဢၼ်လႆႈႁဵတ်းၵၢၼ်တၢၵ်ႇလႅတ်ႇၼၼ်ႉၶႃႈၼႆႉ ဢၼ်ၼႆႉလီမႆႈၸႂ်ဢိတ်းၼႆၼေႃႈ။ ၵမ်းၼႆႉၶေႃႈထီႉႁႃႈၶႃႈ ႁႂ်ႈလႆႈငိူင်ႉလွင်ႈတၢၵ်ႇလႅတ်ႇ ၶိင်ႇၶၢဝ်းယၢမ်းၵၢင်ဝၼ်း 11 မူင်း တေႃႇထိုင်ဝၢႆးဝၼ်း 3 မူင်းၶႃႈ။ ၵွပ်ႈပိူဝ်ႈဝႃႈ ၶိင်ႇၶၢဝ်းယၢမ်းၼၼ်ႉၼႆႉ မၼ်းတေပဵၼ်ၶိင်ႇတီႈႁွၼ်ႉမႆႈႁႅင်းၼႃႇဢႃးလႃးၼႆဢေႃႈ။ ၶေႃႈထီႉႁူၵ်းၶႃႈ ငိူင်ႉလွင်ႈၵိၼ်ၼမ်ႉမဝ်းဢႅလ်ၵေႃႇႁေႃး ယွၼ်ႉၵွပ်ႈပိူဝ်ႈဝႃႈ မၼ်းတေႁဵတ်းႁႂ်ႈတူဝ်ႁဝ်းၶႃႈၼႆႉ ၶၢတ်ႇၼမ်ႉလႆႈဝႆးၼႆဢေႃႈ။ သင်ဝႃႈႁဝ်းၶႃႈ တိုၵ်ႉၵမ်ႁဵတ်းၸွမ်းၼင်ႇႁူၵ်းလွၵ်းလၢႆး တီႈဢၼ်ဝႃႈမႃးၼႆႉၼႆၸိုင် မၼ်းၵေႃႈတေၸွႆႈလူတ်းယွမ်းၽေးၶဵၼ်ၽွင်းၶၢဝ်းႁွၼ်ႉမႆႈၼႆႉ လႆႈၼမ်ယူႇၼႆဢေႃႈ။ ၵမ်းၼႆႉ ဢမ်ႇလီၵပ်းလီတႅၵ်ႈ သင်ဝႃႈမီးၵူၼ်းသေၵေႃႉၵေႃႉ ပဵၼ်လူမ်းလႅတ်ႇမႃးယဝ်ႉၼႆ ႁဝ်းသမ်ႉတေလႆႈၸွႆႈၸိူင်ႉႁိုဝ်လႃႇၼႆ ႁႂ်ႈမၼ်းယူႇၵႆႁူင်းယႃႁေၼႆၶႃႈၼေႃႈ။ ၵေႃႈႁႂ်ႈႁဝ်းၶႃႈဢဝ်ၶဝ် ႁႂ်ႈႁဝ်းၶႃႈဢဝ်ၵူၼ်းၵေႃႉဢၼ်ပဵၼ်လူမ်းၼႆႉၶႃႈၼႃႇ မႃးလိုဝ်ႈႁိူဝ်ႉ တီႈၼႂ်းႁေႃၼႂ်းႁိူၼ်းႁႃႉ ဢမ်ႇၼၼ်ၵေႃႈ တႂ်ႈတူၼ်ႈမႆႉႁႃႉ ႁဵတ်းၼႆၼေႃႈ။ ပေႃးဝႃႈမီးၽတ်ႉလူမ်းၵေႃႈ ပိုတ်ႇၽတ်ႉလူမ်းပၼ်မၼ်းႁေ ယဝ်ႉၵေႃႈ သင်ဝႃႈမၼ်းၼုင်ႈဝႆႉ သိူဝ်ႈၼႃသိူဝ်ႈယၢဝ်းၵေႃႈ ထွတ်ႇပၼ်သိူဝ်ႈၼႃသိူဝ်ႈယၢဝ်းႁေ သေၵေႃႈ ဢဝ်ၽႃႈၼႆႉၸုပ်ႇၼမ်ႉႁေ ၵေႃႈမႃးၸဵတ်ႉပၼ်ၸွမ်းၼႃႈၸွမ်းတႃၸွမ်းတူဝ် ဝႃႈသင်ဝႃႈ ၸိူင်ႉၼႆႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ ဢဝ်ၼမ်ႉၵတ်းၼမ်ႉယဵၼ်ဢွၼ်ႇမႃးပၼ်ၶဝ်ၵိၼ်ၶႃႈ။ သင်ၸိူဝ်ႉၼင်ႇဝႃႈ ႁဵတ်းၸိူင်ႉၼင်ႇဢၼ်ဝႃႈမႃးၼႆႉယဝ်ႉ ယင်းဢမ်ႇပႆႇတိုၼ်ႇ ပေႃးဝႃႈၼႆၸိုင်ၼႆ ႁႂ်ႈပီႈၼွင်ႉႁဝ်းၶႃႈ ၶိပ်ႈၼႅတ်ႈဢဝ်ၵႂႃႇႁူင်းယႃၼႆၶႃႈ။ လွင်ႈၶၢဝ်းႁွၼ်ႉမႆႈၼႆႉ လိူဝ်သေဝႃႈလႆႈမႆႈဢူၵ်းမႆႈၸႂ် တိူဝ်ႉၶိူၵ်ႈတေႃႇပၢႆးယူႇလီတၢင်းၼွၵ်ႈၵူၺ်းဢမ်ႇၵႃးၼႆ ၸၢင်ႈႁဵတ်းႁႂ်ႈၵူၼ်းႁဝ်းၶႃႈ သတိပွတ်း ၸႂ်ပိတ်းၸႂ်ပွတ်းလႆႈၼႆၶႃႈၼေႃႈ။ မၢင်ၵေႃႉၼႆႉ ႁွၼ်ႉမႆႈႁႅင်းၼႃၵေႃႈ တေႃးသ မေႃးႁ ၸၢင်ႈၸႂ်ၸႃႉၸႂ်လမ်လႆႈငၢႆႈၼႆၶႃႈၼႃႇ။ မၢင်ၸိူဝ်းႁေႃႈလူတ်ႉႁေႃႈၵႃးၼႆၵေႃႈ ၸၢင်ႈ သမႃႇထိဢမ်ႇပေႃးလီႁေၵေႃႈ ၸၢင်ႈပဵၼ်ၽေးၵိုင်ႉၵၢင်ႉႁဵတ်းၼႆၵေႃႈလႆႈ။ မၢင်ၵေႃႉၼႆႉၵေႃႈ ၸၢင်ႈၸႂ်ပိတ်းၸႂ်ပွတ်း ၽိတ်းမေႃးၵၼ်တင်းၵူၼ်းႁိမ်းႁွမ်းလႄႈ ၸိူင်ႉၼႆၵေႃႈလႆႈၼႆဢေႃႈ။ ၵွပ်ႈၼၼ်လႄႈ မိူဝ်ႈဝႃႈၶိင်ႇၶၢဝ်းႁွၼ်ႉမႆႈႁႅင်းၼႃႇဢႃးလႃးၼႆၵေႃႈ ပေႃးပဵၼ်လႆႈ ႁႂ်ႈႁဝ်းၶႃႈ တိုၵ်ႉၵမ်ႁဵတ်းၸွမ်းၼင်ႇ ႁူၵ်းၶေႃႈတီႈဢၼ်ဝႃႈမႃးၼၼ်ႉသေ ၶတ်းၸႂ်ဝႆႉၸႂ်ၵတ်းၸႂ်ယဵၼ်ၵႂႃႇ တူဝ်မႆႈၵေႃႈ ၸႂ်ယႃႇပေမႆႈၼႆၼၼ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇထႆးရၢတ်ႉ ဢွၵ်ႇဝႆႉၼႆၶႃႈၼေႃႈ။ ယဝ်ႉၵေႃႈ ႁွင်ႈၵၢၼ်ၶၢဝ်ႇ PPTV တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈၼႃႇ။ ႁႂ်ႈပီႈၼွင်ႉၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉႁပ်ႉထွမ်ႇလႄႈ ၾၢင်ႉသတိၵၼ်ၼၼ်ႉၵေႃႈ ၸွႆႈၵၼ်သပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ ပိုၼ်ႉတီႈဢၼ်တီႈပီႈၼွင်ႉၶႃႈယူႇၶႃႈလူး ၸွင်ႇမၼ်းႁွၼ်ႉမႆႈၶႃႈ။ တၢင်းႁွၼ်ႉမႆႈၼႆႉ တေမီးမွၵ်ႈၵႃႈႁိုဝ်ၶႃႈၼေႃႈ။ ပေႃးဝႃႈတီႈပီႈၼွင်ႉႁဝ်းၶႃႈယူႇ တၢင်းႁွၼ်ႉမႆႈ မႆႈၼႃႇၶႃႈၼႆ မၼ်းယူႇၼႂ်းဝူင်ႈၵၢင် 27 တေႃႇထိုင် 32 33 ၸိူင်ႉၼႆတႄႉၵေႃႈ ဢမ်ႇပေႃးလႆႈမႆႈၸႂ်ၵႃႈႁိုဝ်ၶႃႈၼႃႇ။ ဢေႃႈ ၾိင်ႈၾႃႉၼႆႉၼေႃႈ ပေႃးဝႃႈမၼ်း 30 ၶိုၼ်ႈၼိူဝ်ၵေႃႈ မၼ်းၵေႃႈပေႃးႁွၼ်ႉၼႃႇၼေႃႈ ပီႈၼွင်ႉၼေႃႈ။ ၵူၺ်းၵႃႈ ပီၼႆႉ မိူၼ်ႁၢင်ႈတိူဝ်းႁွၼ်ႉၶႃႈၼႃႇ။ ပေႃးဝႃႈပဵၼ် 10 ပၢႆၵႂႃႇၼႆ ဢႃႇရူမ်ႇမၼ်းႁွၼ်ႉမႆႈႁႅင်းတႄႉၼႆၼေႃႈ။ ဢေႃႈၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။